ၸုမ်းၶျႄးသီး ပဵၼ်ႁိုဝ်ၵႂႃႇပႅတ်ႈ ပေႃးဝႃႈမီး 10 ၵေႃႉ ယၢမ်းမၢႆလႅင်သမ်ႉ လဵၼ်ႈၶႅမ်ႉလဵၼ်ႈလီ၊ ပေႃးမီး 11 ၵေႃႉသမ်ႉသုမ်း။ ဢူဝ်ႇၶေႇ ပဵၼ်ႁိုဝ်ပဵၼ်ႁႃ ႁဝ်းမႃးဢုပ်ႇၵုမ်ၵၼ်ၵႂႃႇၶႃႈၼေႃႈ။ ၸုမ်းၶျႄးသီးၶႃႈ မိူဝ်ႈၶဝ်ႈမႃးပူၼ်ႉမႃး ၼႂ်းပၢင်ၶႄႉၶဵင်ႇ မၢၵ်ႇၼင် ပရီးမီးယႃးလိၵ်ႉ ပွႆးထူၼ်ႈထီႉ 14 ယႃႉၵၼ်တင်းၸုမ်း လိတ်ႉယူႇၼၢႆႉတႅတ်ႉၶႃႈ။ လႄႈ လိတ်ႉယူႇၼၢႆႉတႅတ်ႉ ပဵၼ်ၸုမ်းတီႈဢၼ် ၽွၼ်းလႆႈပၢင်ၶႄႉၶဵင်ႇဢမ်ႇလီ ပီၼႆႉၵႆႉသုမ်းၼႃႇ ထိုင်တီႈမီးၶၢဝ်ႇဝႃႈ တေလိူၵ်ႈပႅတ်ႈၵူၼ်းဢေႇၶူဝ်းလၢႆးၶဝ်ၶႃႈ။ ၵူၺ်းၵႃႈဝႃႈ မိူဝ်ႈမႃးၺႃးၵၼ်တင်းၸုမ်းၶျႄးသီး သမ်ႉဢဝ်ပေႉမႃးလႆႈ 3-1 ၶႃႈ။ ဢၼ်ၼႆႉပဵၼ် သိူဝ်ႇၽရၢႆႉ ပိၵ်ႉသိူဝ်ႇၽရၢႆႉၶႃႈ ပီႈၼွင်ႉ။ ၵွပ်ႈပိူဝ်ႈၶျႄးသီး လႆႈၸိုဝ်ႈဝႃႈပဵၼ်ၸုမ်းတီႈဢၼ်လဵၼ်ႈလီမႃးလၢႆပၢင်ၶႃႈ။ ဢဝ်ပေႉတင်းပႃႇသေႇလူဝ်ႇၼႃႇ 3-0 ယဝ်ႉၵေႃႈ ၼႂ်းပွႆးတီႈၺႃးၵၼ်တင်းဢႃႇသႄႇၼႄႇ ပၢင်ၶႄႉၶဵင်ႇ မၢၵ်ႇၼင် ပရီးမီးယႃးလိၵ်ႉ ပူၼ်ႉမႃးၼၼ်ႉၵေႃႈ ပိၵ်ႉသမ်ႉတေလိူဝ် 10 ၵေႃႉသေတႃႉၵေႃႈ လဵၼ်ႈၶႅမ်ႉလဵၼ်ႈလီၶႃႈ လဵၼ်ႈတဝ်ႈၵၼ်တင်း ဢႃႇသႄႇၼႄႇလႆႈ ဢၼ်ၼႃႇ။ ၼႂ်းသမ်ႉ မီး 11 ၵေႃႉ ပဵင်းၵၼ်ၺႃးတင်းၸုမ်းဢွၼ်ႇ ၸုမ်းလိၵ်ႉယူႇၼၢႆႉတႅတ်ႉ သမ်ႉသုမ်းၵႂႃႇ 3-1 ၼႆႉၼႆ ႁဝ်းမႃးတူၺ်းၶႃႈ တီႈတႄႉမၼ်းယဝ်ႉၼႆ မၼ်းယူႇတီႈၸႂ်ၵူၼ်းလဵၼ်ႈ ၵူႈၵေႃႉ ဢမ်ႇၸႂ်ႈဝႃႈ ဢမ်ႇမီးၼမ်ႉၵတ်ႉ မီးၼမ်ႉၵတ်ႉပဵင်းၵၼ်ၶႃႈ။ ၵူၺ်းၵႃႈဝႃႈ မိူဝ်ႈၺႃးၵၼ်တင်းၸုမ်းဢွၼ်ႇၼၼ်ႉၼႆ ဝႆႉမဝ်မၢင်ၵေႃႈဝႃႈလႆႈၶႃႈ။ ၵူၼ်းလဵၼ်ႈမၢင်ၵေႃႉ ဝႆႉမဝ်မၢင်ၵႂႃႇပႅတ်ႈ ဢမ်ႇလဵၼ်ႈတဵမ်ပၢၵ်ႇ။ မိူဝ်ႈၺႃးၼႃႈၸုမ်းဢႃႇသႄႇၼႄႇၼၼ်ႉၼႆ ၵူႈၵေႃႉၶႃႈ လိူတ်ႈလႅၼ်ႈတဵမ်ပၢၵ်ႇပိူဝ်ႇသႅၼ်ႉ ၶႂ်ႈလဵၼ်ႈၶႂ်ႈဢဝ်ပေႉၼႆ ၵွပ်ႈပိူဝ်ႈၼၼ်လႄႈ ၵူႈၵေႃႉမီးၼမ်ႉၵတ်ႉတႃႇတေလဵၼ်ႈလီလႆႈ။ ၵူၺ်းၵႃႈဝႃႈ ၺႃးၵၼ်တင်းၸုမ်းလိၵ်ႉယူႇၼၢႆႉတႅတ်ႉ ၸွမ်းၼင်ႇဝႃႈ မၼ်းပဵၼ်ၸုမ်းဢွၼ်ႇ လဵၼ်ႈလီလဵၼ်ႈၶႅမ်ႉ ထိုင်တီႈလဵၼ်ႈၽိတ်းပိူင်ႈၶႃႈ ထၢင်ႇလဵၵ်ႉ ပိူၼ်ႈၵေႃႈဝႃႈလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆလႄႈ မိူၼ်ၸိူင်ႉၼင်ႇ ၵူဝ်းထီႉသၢမ်ၶႃႈ တူဝ်သိၼ် ဢတ်ႉတရႃႇပီႇယူဝ်ႇယူဝ်ႇၶႃႈၼႃႇ။ တီႈတႄႉမၼ်းၼႆႉ ၸုမ်းၶျႄးသီးၶဝ် မီးယူႇသၢမ်သီႇၵေႃႉ ပႃးၸဝ်ႈၵူဝ်း ၸုမ်းလိၵ်ႉယူႇၼၢႆႉတႅတ်ႉၶဝ် လမ်းမႃးသွင်ၵေႃႉဝႆႉၶႃႈ။ ပိူၼ်ႈပၼ်ပိူၼ်ႈမႃးၶီႇမေႃၵႂႃႇငၢႆႈငၢႆႈ သၢင်ႈၶဝ်ႈၵူဝ်းထီႉသၢမ်ၵႂႃႇ ထိုင်တီႈၸဝ်ႈၵူဝ်း ရူဝ်ႇပိူတ်ႉသၢၼ်ႇၶျႅတ်ႉ ပေႃးၸႂ်လမ်သႂ်ၵမ်ၼႃႇ။ ဢူဝ်ႇၶေႇ ၶျႄးသီးၶႃႈ လဵၼ်ႈၵႂႃႇယဝ်ႉ 14 ပၢင်ၵေႃႈ မီးယူႇ 24 မၢတ်ႈၶႃႈၼေႃႈ။ ပိူဝ်ႈတႃႇၸုမ်းၶျႄးသီးၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉမႃးတူၺ်းတီႈၸုမ်းယႂ်ႇၶဝ်ႈမႃးပူၼ်ႉမႃးၶႃႈ မီးတင်းၸုမ်းဢႃႇသႄႇၼႄႇ လႄႈတင်းၸုမ်းလီႇဝႃႇပူး မႃးတူၺ်းၵၼ်ၵႂႃႇတီႈၸုမ်းဢႃႇသႄႇၼႄႇၶႃႈ။ ဢႃႇသႄႇၼႄႇ ၺႃးၵၼ်တင်းၸုမ်းပရႅၼ်ႉၾွတ်ႉၵေႃႈ ဢဝ်ပေႉမႃးလႆႈထႅင်ႈ 2-0 ၶႃႈၼေႃႈ။ ပိၵ်ႉသမ်ႉဝႃႈ ၵူၼ်းလဵၼ်ႈထႅဝ်လင် သဵၼ်ႇတိူဝ်ႇပႅၵ်ႉသွင်ၵေႃႉ ဢၼ်လဵၼ်ႈယူႇတႃႇသေႇ ၵႃႇပရီႇယႄႇလႄႈတင်း သလီႇပႃႇ တေဢမ်ႇၽွမ်ႉလူင်းလဵၼ်ႈမႃးၼႆသေတႃႉၵေႃႈ ၵူၼ်းလဵၼ်ႈၸုမ်းဢႃႇသႄႇၼႄႇၶဝ် ၵူႈၵေႃႉၵေႃႈ လဵၼ်ႈလီ ၶတ်းၸႂ်တဵမ်တီႈ ၵွပ်ႈပိူဝ်ႈလႆႈထူပ်းလွင်ႈၽိတ်းပိူင်ႈမႃး 3 ပီယဝ်ႉ ၼႂ်းပီထီႉသီႇ ဢမ်ႇၶႂ်ႈမၼ်းပဵၼ်ၼႆလႄႈ ၺႃးၵၼ်တင်းၸုမ်းလဵၵ်ႉၸုမ်းယႂ်ႇ ဢႃႇသႄႇၼႄႇၶဝ် လဵၼ်ႈတဵမ်တီႈတႃႇသေႇ ဢဝ်ပေႉမႃးလႆႈ 2-0 ၶႃႈ။ ယဝ်ႉၵေႃႈ ယူႇထီႉၼိုင်ႈ မီးမၢတ်ႈၼမ်လိူဝ်ၸုမ်းမႅၼ်းသီးတီး ယူႇထီႉသွင်ၼၼ်ႉၼႆ ႁႃႈမၢတ်ႈပဵင်းၵဝ်ႇၶႃႈၼေႃႈ။ ပိူဝ်ႈတႃႇၸုမ်းဢႃႇသႄႇၼႄႇ ယူႇၼႂ်းသဵၼ်ႈတၢင်းႁိမ်ၵွၵ်းသူး ပရီးမီးယႃးလိၵ်ႉထႅင်ႈၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ မႃးလၢတ်ႈထိုင်လွင်ႈၸုမ်းလီႇဝႃႇပူးၶႃႈ။ ဝၢႆးသေ ၵႂၢင်ႈတၢင်း ၵႂၢင်ႈပူၵႂၢင်ႈပႃမႃး ၶၢဝ်းတၢင်းႁိုင်ၼၼ်ႉၼႆ ပတ်ႉပူၼ်ႉဢဝ်ပေႉၸုမ်းဝႅတ်ႉႁႅမ်းမႃး 2-0 ၶႃႈ။ ၵူၺ်းၵႃႈဝႃႈ ပတ်ႉၼႆႉၵေႃႈ ၺႃးတေၵႂႃႇၶဝ်ႈၶိုၼ်းတၢင်းၵဝ်ႇ ၵွပ်ႈပိူဝ်ႈလဵၼ်ႈၵၼ်တင်းၸုမ်းသၼ်းတႃးလၢၼ်းၶႃႈၼေႃႈ။ ၶႄႉၶဵင်ႇၼေႃႈ ၸုမ်းသၼ်းတႃးလၢၼ်းၼႆႉ လဵၼ်ႈၵၼ်တီႈၵႂၢင်ႈမၢၵ်ႇၼင် လီႇဝႃႇပူး ဢႅၼ်ႇၾိလ်ႇၶႃႈ။ ၵူၺ်းၵႃႈဝႃႈ တဝ်ႈၵၼ်မႃးလႆႈ 1-1 ၺႃးတေၶႃႈ ၺႃးတေသုမ်းဢဝ် ပဵၼ်ၽၢႆႇၸုမ်းသၼ်းတႃးလၢၼ်း သၢင်ႈၵူဝ်းလႆႈဢွၼ်တၢင်းၶႃႈ။ ယဝ်ႉၵေႃႈ ဝၢႆးၼၼ်ႉ ၽႄလွင်ႇဝႅတ်ႉၶႃႈၼေႃႈ မႃးသၢင်ႈၶဝ်ႈ ၵူၺ်းၵႃႈဝႃႈ ဢမ်ႇၸႂ်ႈၸိုဝ်ႈၽႄလွင်ႇဝႅတ်ႉၶႃႈ။ မၼ်းၵႂႃႇတိူဝ်ႉၺႃး ၵူၼ်းၸုမ်းသၼ်းတႃးလၢၼ်းၶဝ် ၶဝ်ႈၵႂႃႇလႄႈ ၶႄးတိတ်ႉမၼ်း ၶိုၼ်ႈပဵၼ်ဝႃႈ ၵူၼ်းၽၢႆႇၸုမ်းသၼ်းတႃးလၢၼ်းၶဝ် သၢင်ႈၶဝ်ႈၵူဝ်း တူဝ်ၸဝ်ႈၵဝ်ႇၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁႂ်ႈၽႄလွင်ႇဝႅတ်ႉၶႃႈ ဢမ်ႇပႆႇမီးၵူဝ်း ဢမ်ႇပႆႇမီးဢႅတ်ႉသိတ်ႉလႆႈ ၼႂ်းပရီးမီးယႃးလိၵ်ႉ လဵၼ်ႈမႃးယဝ်ႉ 14 ပၢင်။ ၼႆႉၵေႃႈပဵၼ်လၵ်းၸဵင်တီႈဢၼ်ႁၢင်ႈႁၢႆႉ ဢၼ်ၼိုင်ႈၶႃႈၼေႃႈ။ တီႈတႄႉမၼ်း ပေႃးတူၺ်းၵၢၼ်လဵၼ်ႈလၢႆလၢႆၵေႃႈ တႄႉၵေႃႈ ၽႄလွင်ႇဝႅတ်ႉမၼ်းၵေႃႈ လဵၼ်ႈလီယူႇၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉမႃး လၢတ်ႈထိုင်လွင်ႈၸုမ်းမႅၼ်းယူႇၶႃႈ။ ၼႂ်းၶမ်ႈၶိုၼ်းၼႆႉ တေၺႃးၼေႃႈ ၸုမ်းဝႅတ်ႉႁႅမ်း 3 မူင်း ဢူဝ်းႁူဝ်း 3 မူင်းၵၢင်ၼႂ်ၶႃႈ ပီႈၼွင်ႉတႃႇလၢမ်းၵၼ်ထႅင်ႈ ၶိုၼ်းၼိုင်ႈၵေႃႈ ပႂ်ႉတူၺ်းၸွမ်းၵၼ်ၶႃႈ။ သင်ၸိူဝ်ႉမႅၼ်းယူႇပေႉၶႃႈၼေႃႈ မီးတိုဝ်ႉတၢင်းတေၶိုၼ်ႈယူႇထီႉသီႇလႆႈ ဢူဝ်ႇၶေႇ ဢူၺ်း ထီႉႁႃႈလႆႈၶႃႈၼေႃႈ။ ပႂ်ႉတူၺ်းၸွမ်းၵၼ် ၼႂ်းၶမ်ႈၶိုၼ်းၼႆႉ ၸုမ်းမႅၼ်းယူႇ ၺႃးၵၼ်ၼေႃႈ ၸုမ်းဝႅတ်ႉႁႅမ်း ယူႇၼၢႆႉတႅတ်ႉၶႃႈ။